မႂ်ႇသုင်ၶႃႈၼေႃႈ မႂ်ႇသုင်ယိၼ်းၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶဝ်ၵူႈၵေႃႉ တၢင်းၾဵတ်ႉပုၵ်ႉ ယူႇတၢင်းၾဵတ်ႉပုၵ်ႉလႄႈ တိၵ်ႉတွၵ်ႉၼႆၶႃႈ။ ဢၼ်ၶႃႈလႆႈႁဵတ်းၶၢဝ်ႇၵႂႃႇမိူဝ်ႈဝႃးၼႆႉ ဢၼ်ၶႃႈတုၵ်းယွၼ်းဝႃႈ ႁႂ်ႈပီႈၼွင်ႉၶဝ် ၽႂ်ႁၼ်ၸွမ်းၼႆၵေႃႈ ပၼ်ၼႄပၼ်ႁႅင်း ၵူတ်းလၢႆႉၵူတ်းသျႄးႁဝ်းၶႃႈ ႁူမ်ႈၵၼ်သေ ၼႄၵၢင်ၸႂ် ဢၼ်ဝႃႈၼၼ်ႉၼေႃႈ။ ၵေႃႈမီးၵူၼ်းႁၼ်ၸွမ်း ၼမ်တင်းၼမ်တင်းလၢႆၼႆၶႃႈ။ ယိၼ်းၸူမ်းၶႃႈ ၵူႈၵေႃႉ တိၵ်ႉတွၵ်ႉလႄႈ တၢင်းၾဵတ်ႉပုၵ်ႉၼႆၶႃႈၼေႃႈ။ ၼမ်တႄႉၼႆၶႃႈ ၵူၼ်းႁၼ်ၸွမ်း။ ၵူၺ်းၵႃႈ ၽႂ်ယၢမ်ႈယိၼ်းၶေႃႈၼႆႉၶႃႈၼေႃႈ ႁႅင်းၵၢၼ်မိူင်းမၢၼ်ႈ မႃးယိုတ်းႁူင်းယႃ မႃးယိုတ်းတလၢတ်ႇၼႂ်းၵၢတ်ႇ မႃးယိုတ်းၸွမ်းဝတ်ႉၸွမ်းၵျွင်း မူတ်းယဝ်ႉၼႆ ၵူၼ်းထႆးၶဝ်လၢတ်ႈ။ ၽႂ်ယၢမ်ႈယိၼ်းလၢႆၵမ်းၶေႃႈၼႆႉ ၶႃႈလႆႈယိၼ်းမႃးၼမ်ၼႃႇယဝ်ႉ။ ၸင်ႇဝႃႈ ၶႃႈၶႂ်ႈမႃးလၢတ်ႈၼႄဝႃႈ ၶဝ်လၢတ်ႈဝႃႈ ဢဝ်ပေႃႈဢဝ်မႄႈမႃးယူႇမိူင်းထႆး တေမႃးတင်ႈဝၢၼ်ႈတင်ႈမိူင်း ႁဵတ်းဝၢၼ်ႈႁဵတ်းမိူင်းၶဝ် ၼႂ်းမိူင်းထႆးၼႆႉ ၼႆၶႃႈၼေႃႈ။ ၶဝ်လၢတ်ႈၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ လႆႈယိၼ်းယူႇ ၵူႈမိူဝ်ႈၵူႈဝၼ်းၶႃႈ။ မိူဝ်ႈဝႃး ၶႃႈၵေႃႈဢမ်ႇလႆႈလၢတ်ႈပႃးၶေႃႈၼႆႉၶႃႈၼေႃႈ။ ၶေႃႈၵဵဝ်ႇၵပ်းလူၺ်ႈလွင်ႈပေႃႈမႄႈၵူၼ်းထဝ်ႈႁဝ်းၶႃႈ ဢၼ်ႁဝ်းၶႃႈဢဝ်မႃးၸွမ်းၼႆၶႃႈၼေႃႈ။ ၸိူဝ်းဢၼ်ပီႈၼွင်ႉႁႅင်းၵၢၼ်ႁဝ်းၶႃႈ ဢဝ်မႃးၸွမ်းၼႆႉ ႁႅင်းၵၢၼ်မိူင်းမၢၼ်ႈၼႆႉ ၶႃႈၶႂ်ႈၽၢင်ႉသတိဝႃႈ ပီၼႆႉ မၼ်းဢမ်ႇမိူၼ်ၵူႈပီယဝ်ႉ။ ၸင်ႇဝႃႈ ၶႃႈလၢတ်ႈၵႂႃႇမိူဝ်ႈဝႃးဝႃႈ ႁဝ်းၶႃႈလူဝ်ႇလီၽၢင်ႉသတိၵၼ်လႄႈ ၼႄၵၢင်ၸႂ်ၵၼ်ယဝ်ႉ ပုၼ်ႈတႃႇႁဵတ်းပွႆးႁဵတ်းလၢမ်း ပွႆးၶဝ်ႈဝႃႇၼႆႉ ၼႂ်းပီၼႆႉ ၼႂ်းပီ 2026 ၼႆႉ မၼ်းမိူၼ်မိူဝ်ႈပီ 2024 25 ယဝ်ႉၼႆၶႃႈၼေႃႈ။ ၵွပ်ႈသင်လႄႈ ၼႂ်းမိူဝ်ႈပီ 2024 25 ၼႆႉ ပိူၼ်ႈဢမ်ႇပႆႇတိုၼ်ႇ ပိူၼ်ႈဢမ်ႇပႆႇတိုၼ်ႇတူဝ်ႁၢင်ႈႁႅၼ်းၵၼ် ဢမ်ႇပႆႇမီးၽႂ်သူၼ်ၸႂ်လွင်ႈၼႆႉၼႆၶႃႈၼေႃႈ။ ၵူၼ်းထႆးၶဝ်ၵေႃႈ ၸင်ႇဝႃႈ တႆးႁဝ်းၶႃႈ ႁဵတ်းပွႆးႁဵတ်းလၢမ်း ပဵၼ်ပီႈၼွင်ႉတႆးၵႂႃႇလၢႆလၢႆၼေႃႈ။ ႁဝ်းဝႃႈ သင်ၸိူဝ်ႉဝႃႈ ပဵၼ်ပီႈၼွင်ႉတႆး ၸိူဝ်းပဵၼ်ၵူၼ်းၼုမ်ႇႁဝ်းၶႃႈ ဢၼ်မီးၶႅပ်းထူၼဝ်ႈၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တေပွင်ႇၸႂ်ၶႃႈၼေႃႈ ၶႅပ်းထူၼဝ်ႈ ႁဝ်းၶႃႈဢမ်ႇလၢတ်ႈ တီႈပွင်ႇလႅင်းမၼ်းၼႆႉ ၸိူဝ်းဢၼ်မီးၶႅပ်းထူၼဝ်ႈသေ ႁဵတ်းၵၢၼ် ထုၵ်ႇၸွမ်းမၢႆမီႈပၵ်းပိူင်တႄႉ ဢၼ်ၼႆႉတႄႉၵေႃႈ ဝႃႈမဵဝ်းၼိုင်ႈ ႁဝ်းၶႃႈဢမ်ႇလူဝ်ႇၵူဝ်သင်ၼႆ။ ၵမ်ႈၽွင်ႈ တေဢမ်ႇပွင်ႇၸႂ်ဝႃႈ ၵဝ်မီးၶႅပ်းထူၼဝ်ႈလူး ၵဝ်ၸၢင်ႈၵူဝ်ယင် တေသႅင်ႇယႂ်ႇသင်ၵဝ်ၼႆ။ ပေႃးၵူၼ်းဢၼ်ႁၼ်တႄႇတူဝ်ၸဝ်ႈၵဝ်ႇၼေႃႈ မၼ်းတေဝႃႈၸိူင်ႉၼႆ။ ၵူၺ်းၵႃႈ ပေႃးႁဝ်းၶႃႈတူၺ်းၼႂ်း ဢၼ်ၶဝ်ႁွင်ႉဝႃႈ ၽၢပ်ႈလူမ်ႈၼႆၶႃႈၼေႃႈ ႁူဝ်ႁူမ်ႈပွင်းမၼ်းၼႆႉ မိူၼ်ၸိူင်ႉ မၢင်ၸိူဝ်းၵေႃႈ ဢဝ်ပေႃႈမႄႈၵူၼ်းထဝ်ႈမႃးယူႇၸွမ်းၼႆၶႃႈၼေႃႈ။ ၵေႃႈမီးတင်းၼမ်တင်းလၢႆၼႃႇ ပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁႅင်းၵၢၼ်ယၢမ်းမိူင်းၼႆႉ ဢဝ်ပေႃႈမႄႈၵူၼ်းထဝ်ႈမႃးယူႇၸွမ်း သမ်ႉမီးၶႅပ်းထူၼဝ်ႈ တီႈဢၼ်ႁႂ်ႈမၼ်းထုၵ်ႇမႅၼ်ႈ မၢႆမီႈပၵ်းပိူင်ပိူၼ်ႈသေ ယဝ်ႉၵေႃႈ ၵူၼ်းၼုမ်ႇတႆးႁဝ်းၶႃႈ ဢၼ်မီးၶႅပ်းထူၼဝ်ႈၵေႃႈ တင်းၼမ်တင်းလၢႆ ပေႃးႁဝ်းၶႃႈတူၺ်းၵၼ်ၼႆသေ ႁၼ်ထိုင်ၸွမ်းၵၢင်ၸႂ်ၸၢတ်ႈ ၵူၼ်းၸၢတ်ႈၸိူဝ်းၼႆႉသေ ႁဝ်းၶႃႈၵေႃႈယူႇ ယႃႇႁႂ်ႈလႆႈပိူၼ်ႈလႆႈမီးတၢင်းၼႄတီႈႁဝ်းၼၼ်ႉၵေႃႈ ယႃႇႁႂ်ႈပိူၼ်ႈပေႃးလႆႈ မိူဝ်ႈလဵဝ်ၼႆႉ ပိူၼ်ႈၸပ်းတႃတူၺ်းႁဝ်းၼႃႇလႃႈ၊ ပိူၼ်ႈပႂ်ႉၸႅတ်ႈသီးႁဝ်းၼႃႇလႃႈ ၼႆၶႃႈၼေႃႈ။ ႁႂ်ႈၵူၼ်းၸိူဝ်းၼႆႉ ၸိူဝ်းမီးၶႅပ်းထူၼဝ်ႈ ႁႂ်ႈလွတ်ႈၽေးယူႇၸွမ်းႁဝ်းၼႆႉ ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆၼေႃႈ။ ႁဝ်းယႃႇပေႁၼ်တႄႇတူဝ်ၸဝ်ႈၵဝ်ႇႁဝ်းၼႆၶႃႈ။ ပီၼႆႉၼႆႉ ပေႃးၶႃႈဝူၼ်ႉဝႃႈတႄႉ ဢမ်ႇထုၵ်ႇလီ ႁဵတ်းပွႆးႁဵတ်းလၢမ်းၼႆ ၸုတုမ်ၵၼ်ၼႃႇလႃႈၼႆၶႃႈ။ ပီၼႆႉၼႆႉ မၼ်းၸႂ်ႈငဝ်းလၢႆးလီၶႃႈၼေႃႈ။ ပီၼႆႉ ႁဝ်းၶႃႈၵေႃႈ ႁၼ်ဢွၵ်ႇၶၢဝ်ႇ ၵူႈမိူဝ်ႈၵူႈဝၼ်းၼေႃႈ။ မိူဝ်ႈလဵဝ် ပီႈၼွင်ႉထႆးၶဝ် ဢွၵ်ႇမႃး ပွင်ႇမႃး မေႃးမႃးလႃႇ ၸိူဝ်းဢၼ်ႁဝ်းဝႃႈ ဢၼ်ပိူၼ်ႈပွင်ႇၸႂ်ႁဝ်းလႄႈ ဢွၵ်ႇမႃးလၢတ်ႈၵေႃႈ မၼ်းမီးယူႇ၊ ၵူၺ်းၵႃႈ မၼ်းဢမ်ႇပေႉလႆႈ ဢၼ်ပိူၼ်ႈၸၢၼ်ႈၸင်းႁဝ်း မိူဝ်ႈလဵဝ်ၼႆႉ ႁၼ်ဢွၵ်ႇၵူႈဝၼ်းဢႃႈ။ ဢမ်ႇပေႉလႆႈ ဢၼ်ပိူၼ်ႈၸၢၼ်ႈၸင်းႁဝ်း။ ၵူၼ်းဢၼ်ၸၢၼ်ႈၸင်းႁဝ်းၼႆႉ မၼ်းမႃးႁႅင်းၵႂႃႇသေ ၵူၼ်းဢၼ်ႁၵ်ႉႁဝ်းဢႃႈ မိူဝ်ႈလဵဝ်။ ၵူၼ်းဢၼ်ႁၵ်ႉႁဝ်းၼႆႉ ပိူၼ်ႈႁၵ်ႉ ၵူၺ်းၵႃႈ ပိူၼ်ႈဢမ်ႇႁတ်းဢွၵ်ႇတူဝ်ႁႅင်းဢႃႈ။ ပွင်ႇၸႂ်ၵေႃႈ ပိူၼ်ႈဢမ်ႇႁတ်းဢွၵ်ႇတူဝ်ႁႅင်း။ ပိူၼ်ႈလၢတ်ႈ ပိူၼ်ႈၵေႃႈပဵၼ်ၵူၼ်းၸၢဝ်းၶိူဝ်းလဵဝ်ၵၼ်ၼၼ်ႉၼႃႇၼေႃႈ။ သင်ၸိူဝ်ႉဝႃႈ ပိူၼ်ႈမႃးႁၵ်ႉႁဝ်းသေတႃႉၵေႃႈ ပိူၼ်ႈၵေႃႈဢမ်ႇႁတ်းဢွၵ်ႇတူဝ်ႁႅင်း၊ ယဝ်ႉၵေႃႈ ပိူၼ်ႈၵေႃႈဢဝ်တႃႇလွတ်ႈၽေးပိူၼ်ႈ၊ ယဝ်ႉၵေႃႈ ပိူၼ်ႈၵေႃႈၵူဝ်ထုၵ်ႇထႅင်ႈၽၢႆႇၼိုင်ႈ မႃးမၢပ်ႇဝႃႈ ၸိူဝ်းၼႆႉၶဝ်ၼၼ်ႉၼႃႇ။ ၵွပ်ႈပိူဝ်ႈၶဝ်ပဵၼ်ၵူၼ်းၸၢဝ်းၶိူဝ်းလဵဝ်ၵၼ်။ ၵူၺ်းၵႃႈ ၵူၼ်းဢၼ်ၸင်းႁဝ်းၼႆႉ မိူဝ်ႈလဵဝ် ပိူၼ်ႈဢွၵ်ႇတူဝ်ႁႅင်းၼႃႇ။ ဢၼ်ၶဝ်ဝႃႈယူႇၵူႈဝၼ်းမိူဝ်ႈလဵဝ်ၼႆႉ ၼိုင်ႈ ဢၼ်ႁဝ်းၶႃႈမီးလုၵ်ႈမီးလၢင်း ဢၼ်ဢမ်ႇၸႂ်ႈၵိူတ်ႇၼႂ်းမိူင်းၼႆႉၼႃႇ ဢဝ်မႃးၸွမ်း ယဝ်ႉၵေႃႈ ဢမ်ႇဢဝ်လုၵ်ႈဢဝ်လၢင်းမႃးဢမ်ႇၵႃး သမ်ႉဢဝ်ပေႃႈမႄႈၵူၼ်းထဝ်ႈမႃးယူႇၸွမ်းထႅင်ႈ တဵမ်ဝၢၼ်ႈတဵမ်မိူင်း။ ၵႂႃႇၵၢၼ်ၵႂႃႇၵျွင်းၵေႃႈ ၵုမ်ႇပဵၼ်ၵူၼ်းႁႅင်းၵၢၼ်မိူင်းမၢၼ်ႈၵူၺ်း၊ ၵႂႃႇၵၢတ်ႇၵႂႃႇသႃႇၵေႃႈ မီးတႄႉၵူၼ်းမိူင်းမၢၼ်ႈၵူၺ်း၊ ၶဝ်လႆႈမႃးသိမ်းဢဝ်ၼႂ်းၵၢတ်ႇမူတ်းယဝ်ႉ၊ ၶဝ်လႆႈမႃးသိမ်းဢဝ်ၼႂ်းၵၢၼ်ၼႂ်းၵျွင်းၵႂႃႇမူတ်းယဝ်ႉ။ ၼိူဝ်ႁူင်းယႃ သီႇယုင်ႇႁူင်းယႃၵေႃႈ ပဵၼ်ၵုမ်ႇပဵၼ်ၶဝ်လၢႆလၢႆ။ မိူင်းထႆးၼႆႉ တေပဵၼ်မိူင်းမၢၼ်ႈမူတ်းယဝ်ႉ ပိူၼ်ႈဝႃႈၼႆၼႃႇ ၵူႈဝၼ်းၼႆႉၼႃႇ။ ၸင်ႇဝႃႈ ၶႃႈၵေႃႈ ၶႂ်ႈၽၢၵ်ႇထိုင် ပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၸိူဝ်းဢၼ်မိုတ်ႈသုင်ႁဵတ်းပွႆး လႄႈ မိုတ်ႈသုင်ဢဝ်ပေႃႈမႄႈၵူၼ်းထဝ်ႈၵႂႃႇလႄႇ ပဵၼ်မူႇပဵၼ်ၸုမ်း ပဵၼ်ပၢင် ပဵၼ်ၸုမ်း ပဵၼ်မူႇပဵၼ်မူႇၼႆႉ ပီၼႆႉၼႆႉ ႁႂ်ႈယဵၼ်ႇၵၼ်ဢိတ်းၼိုင်ႈ သင်ၸိူဝ်ႉဝႃႈ မီးၽႂ်ပဵၼ်လႆႈၼႆၶႃႈၼေႃႈ။ ယဵၼ်ႇၵၼ် ဢမ်ႇၸႂ်ႈလႆႈဝႃႈ ပေႃးသူတေဝူၼ်ႉဝႃႈ မႂ်းမႃးသႅင်ႇယႃႇသင်ႁဝ်း ႁဝ်းၶႂ်ႈၵႂႃႇလႂ်ၵႂႃႇ လွင်ႈၶွင်ႁဝ်း လွင်ႈၶွင်ႁဝ်း ၸႂ်ႈယူႇ။ ၵူၺ်းၵႃႈ ပေႃးပဵၼ်မႃးၵေႃႈ မိူၼ်ၸိူင်ႉဝႃႈ ၽႂ်ၵေႃႈဢမ်ႇမီးၽႂ်ၵႂႃႇၸွႆႈသူၶဝ်မိူၼ်ၵၼ်၊ ၽႂ်ပဵၼ်ၵေႃႈဢမ်ႇမီးၽႂ်ၸွႆႈၽႂ်။ ဢၼ်ၼႆႉ ၽႂ်မေႃယူႇၵေႃႈ မၼ်းလွတ်ႈၽေးၵူၺ်း မိူဝ်ႈလဵဝ်ၼႆႉ။ ၼႂ်းၶၢဝ်းယၢမ်းပီၼႆႉ မၼ်းဢမ်ႇမိူၼ်ၵူႈပီယဝ်ႉ၊ ပိူၼ်ႈဢမ်ႇလူတ်ႉလၢတ်ႈယဝ်ႉ။ မိူဝ်ႈလဵဝ်ၼႆႉ ပီႈၼွင်ႉပေႃႈမႄႈၵူၼ်းမိူင်းၵူၼ်းထႆးၶဝ်ၼႆႉ ၶဝ်ၸပ်းတႃ ၶွင်ႈတူၺ်းႁဝ်းယူႇ ၵူႈမိူဝ်ႈၵူႈဝၼ်း။ ပေႃးဝႃႈႁဝ်းၶႃႈ ဢဝ်ၵူႈမႄႈၵူၼ်းထဝ်ႈႁိုဝ် ဢဝ်လုၵ်ႈဢွၼ်ႇ ႁဵတ်းၵႃႇလီႇပွႆးလီႇလၢမ်း ပဵၼ်မူႇပဵၼ်ၸုမ်းၼႆႉ ပိူၼ်ႈပေႃးၶွင်ႈတူၺ်းႁဝ်းၼႆႉ ပိူၼ်ႈပေႃးလၵ်ႉထၢႆႇဝီႇတီႇဢူဝ်ႇ ထၢႆႇၶႅပ်းႁၢင်ႈႁဝ်းယူႇယဝ်ႉ။ မိူဝ်ႈလဵဝ်ၼႆႉ ၶႃႈၵေႃႈႁၼ်မႃးတင်းၼမ်တင်းလၢႆဢႃႈ ဢၼ်ပိူၼ်ႈလၵ်ႉပေႃႉပုင်ႇပေႃႉဝီႇတီႇဢူဝ်ႇသေ ဢဝ်မႃးတၢင်ႇၼႄၵၼ်ၼႆႉ ပေႃးႁဝ်းၶႃႈတုမ်ႁူဝ်ဢိတ်းၼိုင်ႈ ၼႂ်းၼႃႈႁႅင်းၵၢၼ်မိူင်းမၢၼ်ႈ ၼႂ်းၼႃႈႁႅင်းၵၢၼ်ယၢၼ်မိူင်း တူၺ်းလႄႈ မႃးယူႇမိူင်းထႆး ပေႃးပဵၼ်မူႇပဵၼ်ၸုမ်းၼႆ တူၺ်းလႄႈ ဝႃႈပဵၼ်လုၵ်ႈဢွၼ်ႇၵူၼ်းလူင် ဢဝ်မႃးတင်းႁိူၼ်းတင်းယေး ဢဝ်ယုၵ်ႉမႃးတင်းဝၢၼ်ႈတင်းသူၼ်ၼႆႉ ၶဝ်ဝႃႈၸိူင်ႉၼႆၼႃႇ။ မႃးယူႇမိူင်းၼႆႉ မၼ်းပွႆႇဢမ်ႇလႆႈယဝ်ႉ တေဝႆႉႁဵတ်းၼႆၵႂႃႇ တီႈဢမ်ႇလႆႈၼႆ ပိူၼ်ႈၵေႃႈပွင်ႇၸိူင်ႉၼႆမႃး မိူဝ်ႈလဵဝ်ၼႆႉ တွင်းဝႃႈ ၶႃႈဝႃႈ ဢဝ်ၵူၼ်းထဝ်ႈမႃးၵေႃႈ ဢမ်ႇၸႂ်ႈလႆႈဝႃႈၽိတ်း ၵူၺ်းၵႃႈ ႁဝ်းၶႃႈလူဝ်ႇမေႃယူႇမေႃၵိၼ်ၵူၺ်း။ ၼႃႈႁိူၼ်းၽႂ်ၼႃႈႁိူၼ်းမၼ်းၵေႃႈ ႁႂ်ႈလုမ်းလႃးတူၺ်းထိုင်ၵၼ် လွင်ႈၽၢႆႇလႄႇၵၢၼ်လႄႇၵျွင်းၼႆႉ ၵႃႇလီႇပွႆးလီႇလၢမ်းၼႆႉ မၼ်းၵေႃႈ ဢမ်ႇလႆႈၽွၼ်းလီသင်မႃး။ မၼ်းပဵၼ်ၽိင်ႈထုင်းတႆးႁဝ်းၶႃႈသေတႃႉၵေႃႈ ႁဝ်းၶႃႈဝႆႉမိူဝ်းႁဵတ်းမိူင်းႁဝ်းလီၵႂႃႇၼႆၶႃႈၼေႃႈ။ မိူင်းၼႆႉၼႆႉ မၼ်းလွတ်ႈၽေးယဝ်ႉ။ ဢမ်ႇၵႂႃႇၵေႃႈဢမ်ႇတၢႆ ဝႃႈပွႆးလၢမ်းဝႃႈ ၵႂႃႇၵၢၼ်ၵႂႃႇၵျွင်းၼႆႉ မိူဝ်ႈလဵဝ်ၶဝ်ႈၵၢၼ်ၶဝ်ႈၵျွင်း ပိူၼ်ႈၵေႃႈဢမ်ႇပေႃးၶႂ်ႈၵျိူၵ်ႈၵႃႈႁိုဝ်။ တီႈတႄႉႁဝ်းၶႃႈဢမ်ႇၵႂႃႇၵေႃႈလႆႈ။ ထႅင်ႈမဵဝ်းၼိုင်ႈ ႁဝ်းၶႃႈၵေႃႈဢမ်ႇပၼ်သဵင်ႈငိုၼ်းၵွၼ်ႇၼႆၶႃႈၼေႃႈ။ ၼႆႉၵေႃႈၶႂ်ႈဝႃႈၸိူင်ႉၼႆၼႆၶႃႈ။ သင်ၸိူဝ်ႉၽႂ်ပဵၼ်လႆႈၼၼ်ႉလႄႈ ဢၼ်ၶႃႈဝႃႈ ႁဝ်းၼႄၵၢင်ၸႂ်ၵၼ်လူၺ်ႈ ႁဝ်းယႃႇပေၵႂႃႇလီပွႆးလီလၢမ်းႁင်း ဝၼ်းၶဝ်ႈဝႃႇၼႆႉ ဝၼ်းၶဝ်ႈဝႃႇဢၼ်တေထိုင်ၼႆႉ ယူႇႁိူၼ်းၽႂ်ႁိူၼ်းမၼ်း ႁဵတ်းၵၢၼ်လီၵူႈသူ ယူႇတီႈႁိူၼ်းႁဝ်းၶႃႈၵေႃႈလႆႈ။ ၶဵင်ႇၽြႃးၵေႃႈ ႁဝ်းၶႃႈမီး ၸဝ်ႈတီႈၸဝ်ႈတၢင်း ၸွမ်းႁိူၼ်းၽႂ် ၸွမ်းႁိူၼ်းၸွမ်းယေးၵေႃႈမီး ၵႂႃႇသိုဝ်ႉမႃးလႆႈ ၶူဝ်းလူႇၶူဝ်းတၢၼ်း မႃးႁဵတ်းၵႃႈႁိူၼ်းၼႆႉ ၸိူဝ်းဢၼ်ႁဵတ်းၵၢၼ်ၵေႃႈ ဢၼ်ဢမ်ႇလႆႈလိုဝ်ႈလႆႈသဝ်းၵေႃႈ ၵႂႃႇႁဵတ်းၵၢၼ်ၽႂ်ၵၢၼ်မၼ်း၊ ၸိူဝ်းဢၼ်လႆႈလိုဝ်ႈၵေႃႈ ယူႇႁိူၼ်းၼႆႉ ၵိၼ်ၵျေႃႇႁင်းၵူၺ်းႁဝ်း တီႈႁိူၼ်းႁဝ်း ႁႂ်ႈပိူၼ်ႈပေႃးလႆႈႁူႉဝႃႈ ဢူဝ်း ပီၼႆႉ ႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈ ဝႃႈပဵၼ်ၵူႈၸၢဝ်းၶိူဝ်းႁေ လုၼ်း ၺႃးထုၵ်ႇၺႃးၵူၼ်းထႆးၶဝ်ဝႃႈႁႅင်းၼႃႇလႃႈလႄႈ ၶဝ်ၵေႃႈတုမ်ႉတိူဝ်ႉၸႂ်သေ သမ်ႉပေႃးဢမ်ႇလီပွႆးလီလၢမ်း ပေႃးမွင်သေႃႇႁေႃႇ ၼႂ်းၵၢတ်ႇၼႂ်းသႃႇၼႆၵေႃႈ သမ်ႉပေႃးဢမ်ႇမီးၵူၼ်းပႆၵူၼ်းလီ ၸွမ်းၵၢၼ်ၸွမ်းၵျွင်းၵေႃႈ ႁႂ်ႈမုၼ်ၸဝ်ႈပေႃးလႆႈႁွင်ႉႁႃဢဝ်လူး။ ႁႂ်ႈပိူၼ်ႈဝႃႈ ႁႂ်ႈပိူၼ်ႈပေႃးလႆႈမႃးဢွၵ်ႇပရၵၢတ်ႇၶၢဝ်ႇဝႃႈ ႁႂ်ႈပိူၼ်ႈဝႃႈ ဢွၵ်ႇမႃးလီဢိတ်းၼႆၼႆ ႁႂ်ႈပိူၼ်ႈပေႃးလႆႈဝႃႈၼႆႁဝ်းလူး။ မိူဝ်ႈလဵဝ်ၼႆႉ ပိူၼ်ႈဢမ်ႇလႆႈဝႃႈၼႆလူး၊ မိူဝ်ႈလဵဝ်ၼႆႉ ပိူၼ်ႈၶႂ်ႈလိုပ်ႈႁဝ်းဝႆႉဝႃႈ မိူဝ်ႈလဵဝ်ၼႆႉ မၼ်းၼမ်ၼႃႇလႃႈ ပိူၼ်ႈဝႃႈၼႆၼႃႇ။ ပေႃးၶႃႈတူၺ်းၶၢဝ်ႇၼႆႉ လီၸႂ်လဵၵ်ႉလီမွင်ၸႂ်ၼႃႇ၊ မႃတူဝ်ၵေႃႈဢမ်ႇတၼ်းၶႃႈၼႃႇ။ ၵူၼ်းႁႅင်းၵၢၼ်ၼႂ်းမိူင်းမၢၼ်ႈၵမ်ႈၼမ်ၼႃႇ ဢၼ်ပိူၼ်ႈဝႃႈၼႃႇလႃႈ မိူဝ်ႈလဵဝ်ၼႆႉ ၵူၼ်းႁႅင်းၵၢၼ်မိူင်းမၢၼ်ႈၼၼ်ႉၼႃႇ။ မိူင်းမၢၼ်ႈၵေႃႈ မီးလၢႆၸၢဝ်းၶိူဝ်းၼႃႇ၊ ဢမ်ႇၸႂ်ႈဝႃႈ မၢၼ်ႈမဵဝ်းလဵဝ်ၼႃႇ။ မၼ်းၼႆႉမီးတႆး ၶႄႇ ၶၢင် ၵူႈၸၢဝ်းၶိူဝ်း လွႆ ဝႃႉ မွၵ်ႈၵလႅင်ႇ မူႇသိူဝ်း လီႇသေႃး မၼ်းၵေႃႈမီးၵူႈမဵဝ်းဢႃႈ ဢၼ်ယူႇၼႂ်းမိူင်းမၢၼ်ႈၼႆႉ။ တႄႇဝႃႈ ႁဝ်းၶႃႈလၢတ်ႈလူၺ်ႈ ႁူမ်ႈပွင်ၵၼ်ဝႃႈ ႁႅင်းၵၢၼ်မိူင်းမၢၼ်ႈၼႆႉၼႃႇ။ သင်ၸိူဝ်ႉၽႂ်မႃးၼႂ်းမိူင်းမၢၼ်ႈၵေႃႈ ၶိုဝ်းဝႃႈပဵၼ်မႅၼ်ႈမူတ်းဢႃႈ မၼ်းပဵၼ်ၸိူင်ႉၼႆ။ ၵူၺ်းၵႃႈ ၵမ်ႈပႃႈၼမ်တႄႉ ၵူၼ်းပၼ်တၢင်းႁၼ်ထိုင်မႃး ဢၼ်ၶႃႈႁဵတ်းမိူဝ်ႈဝႃးၼႆႉ ႁဝ်းၶႃႈတုၵ်းယွၼ်းႁႂ်ႈၼႄၵၢင်ၸႂ်ၵၼ် ၼႆၵေႃႈ မၼ်းၵေႃႈမီးၵူၼ်းႁၼ်ထိုင် ၵူၺ်းတႄႉဝႃႈ ၵမ်ႈၽွင်ႈၵေႃႈဝႃႈ ပီႈၼွင်ႉတႆးႁဝ်းၶႃႈ ၵမ်ႈၽွင်ႈၼႆႉ ၵမ်ႈပႃႈၼမ်ၼႆႉ ၶဝ်ဢမ်ႇပေႃးၶႂ်ႈပွင်ႇၸႂ် ၶဝ်တႄႉဢဝ်တႄႉၸႂ်တူဝ်ၸဝ်ႈၵဝ်ႇဝႆႉ ၶဝ် ၶႃႈဢမ်ႇလိုမ်းလႆႈပွႆးလၢမ်းဢေႃႈ။ ၶႂ်ႈႁဵတ်းပွႆးလၢမ်း ၶႃႈဢမ်ႇဝူၼ်ႉထိုင်ဝႃႈ ပိူၼ်ႈၸၢၼ်ႈၸင်းႁဝ်း မွၵ်ႈၵႃႈႁိုဝ် ၶႂ်ႈႁဵတ်းပွႆးႁဵတ်းလၢမ်းမဵဝ်းလဵဝ်ၵူၺ်းၼႆ မၼ်းၵေႃႈမီးယူႇ။ ၵူၺ်းၵႃႈ ၵူၼ်းဢၼ်ပွင်ႇၸႂ်ၵေႃႈ မီးၼႆယူႇတင်းၼမ်ယူႇၶႃႈၼေႃႈ။ ပေႃးဝႃႈႁဝ်းၶႂ်ႈဝူၼ်ႉဝႃႈ ပေႃႈမႄႈႁဝ်း ဢၼ်မႃးယူႇၸွမ်းႁဝ်းၼႆႉ လွတ်ႈၽေးလွတ်ႈလၢၼ်ႇ ဢမ်ႇၶႂ်ႈႁႂ်ႈၺႃးထုၵ်ႇၸဝ်ႈၼႃႈတီႈပိူၼ်ႈမႃးၺွပ်းၵႂႃႇ ႁဵတ်းၼၼ်ႁဵတ်းၼႆၼႆၵေႃႈ ယွၼ်ႉပိူဝ်ႈဝႃႈ ဢမ်ႇမီးၶႅပ်းထူၼဝ်ႈၼႆၶႃႈၼေႃႈ။ ဢၼ်ဝႃႈၵမ်ႈၽွင်ႈဝႃႈ ႁဝ်းမီးၶႅပ်းထူၼဝ်ႈၵူၼ်းထဝ်ႈယူႇၼႆ မၼ်းၸႂ်ႉဢမ်ႇလႆႈၶႃႈ။ ၼႆႉလၢတ်ႈသိုဝ်ႈသိုဝ်ႈၶႃႈ မၼ်းၸႂ်ႉဢမ်ႇလႆႈၶႃႈ။ ၵူႈၵေႃႉယႃႇပေမၼ်ႈၸႂ်ဝႃႈ မီးၶႅပ်းထူၼဝ်ႈၵူၼ်းထဝ်ႈ ဢၼ်ပိူၼ်ႈႁဵတ်းပၼ်ၸွမ်းၸိူဝ်းၵဵင်းမႆႇၸိူဝ်းၼႆႉ ပေႃးၺႃးမၼ်းတႄႉတႄႉ မၼ်းမီးတၢၼ်ႇၽူဝ်းယၢင်ႇ မၼ်းၸႂ်ႉဢမ်ႇလႆႈ ၽႂ်ႁဵတ်းပၼ်သူႁဵတ်းၼၼ်ႁဵတ်းၼႆ ႁဵတ်းၵႃႈလႂ်ၵႃႈမႃး ပႆႇၺႃးပႃးၵူၼ်းႁဵတ်းၼႆၵွၼ်ႇၼႃႇ မၼ်းၸႂ်ႉဢမ်ႇလႆႈ။ ၵူႈၵေႃႉ တူၺ်းလႆႈ မိူဝ်ႈလဵဝ်ၼႆႉ ပိူၼ်ႈတေဢမ်ႇပၼ်ပီႈၼွင်ႉ ႁႅင်းၵၢၼ်ယၢၼ်မိူင်း ၶၢႆၶွင်ၼႃႇ ဝႃႈပဵၼ်ၶွင်တႆး ၶွင်ႁၢင်ႈၵေႃႈလီ ၸွင်ႇဝႃႈ ၵႃႇလီႇပွႆး ၵႃႇလီႇလၢမ်းၵေႃႈ မၼ်းၵေႃႈမီးတၢင်းမူၼ်ႈတၢင်းသိူဝ်း ႁႂ်ႈႁဝ်းၶၢမ်ႈၵႂႃႇၼၼ်ႉလီသေပိူၼ်ႈ။ ၵူႈပီ မိူဝ်ႈပီၵၢႆပီဢွၼ်ပူၼ်ႉမႃးၼႆႉ ၵႂႃႇလီႇၵၢတ်ႇ လီႇသႃႇၵေႃႈ ၵႂႃႇႁႃသိုဝ်ႉၵိၼ်ၶွင်တႆး ၵၢၼ်ၵႂႃႇၵျွင်းၵေႃႈ ႁႃသိုဝ်ႉၵိၼ်ၶွင်တႆး ၵႂႃႇတၢင်းလႂ်ၵေႃႈ မီးတႄႉၵူၼ်းၶၢႆၶွင်တႆးၵေႃႈ ၵျေႃႇၵျေႃႇသိူဝ်းသိူဝ်းၼၼ်ႉလႄႈ။ ၵႂႃႇပွႆးၵႂႃႇလၢမ်းၵေႃႈ ပီႈၼွင်ႉတႆးၵေႃႈ ၼမ်ဢဝ်ၶိုၼ်းၼႃႇ။ ပီၼႆႉ ပိူၼ်ႈၵေႃႈ ၸႅတ်ႈသေ လမ်းၺွပ်းၵူၼ်းၶၢႆၶွင် ၵူၼ်းၶၢႆၽၵ်း ၼႂ်းၵၢတ်ႇၼႂ်းသႃႇ ဝႃႈတေၶၢႆၽၵ်း ဢမ်ႇၸႂ်ႈၶွင်ၵိၼ်တႆးၵေႃႈယဝ်ႉ ပိူၼ်ႈၺွပ်းမူတ်းယဝ်ႉ ပေႃးဝႃႈပဵၼ်ၵူၼ်းႁႅင်းၵၢၼ်ၶၢႆၼႆ။ ၸင်ႇဝႃႈ ပီၼႆႉၵေႃႈ တေၶၢႆၵေႃႈ ဢမ်ႇၸၢင်ႈ သင်ၸိူဝ်ႉမီးၵူၼ်းႁတ်းၶၢႆၵေႃႈလီ ၵူၺ်းၵႃႈ လွင်ႈလွတ်ႈၽေးတႄႉၵေႃႈ တူဝ်ၽႂ်တူဝ်မၼ်းၼႆၶႃႈၼေႃႈ မီးၼႆ။ ပိူၼ်ႈၵေႃႈ တေႁႃၺွပ်းၸိူင်ႉၼႆသေ ၸင်ႇဝႃႈ ႁဝ်းၶႃႈ လီပွႆးလီလၢမ်းၵေႃႈ မၼ်းၵေႃႈ မီးတၢင်းသိူဝ်းသင် ၵူၼ်းၶၢႆၶွင်ၵေႃႈ ဢမ်ႇသင်ႇၶၢႆဢႃႈ၊ ၶဝ်ၵေႃႈ တင်းၶၢႆတင်းၵူဝ်ဢႃႈ။ တီႈတဵင်ႈတႄႉၵေႃႈ ဢမ်ႇၶၢႆၵေႃႈလီၼၼ်ႉယဝ်ႉ၊ ႁဝ်းၶႃႈတေလႆႈလွတ်ႈၽေး။ ယဝ်ႉ ၵမ်ႈၽွင်ႈၵေႃႈ တေဝူၼ်ႉဝႃႈ ပေႃႈမႄႈႁဝ်းမႃးယူႇၸွမ်းႁဝ်းၼႃႇ ၶႂ်ႈဢွၼ်လီပွႆးလီလၢမ်းဢိတ်းၼႆ။ ပေႃးပဵၼ်မႃးၵေႃႈ ယၢပ်ႇၸႂ်ၶႃႈၼေႃႈ။ သင်ၸိူဝ်ႉဝႃႈ ပိူၼ်ႈဝႃႈ ပိူၼ်ႈၺွပ်းၵႂႃႇယဝ်ႉ ဢဝ်ငိုၼ်းလၢႆလၢႆၵေႃႈ ယင်းၶႅၼ်းၼႆၶႃႈ။ ၵူၺ်းၵႃႈ မိူဝ်ႈလဵဝ် ပၵ်းပိူင်ဢွၵ်ႇမႃးမႂ်ႇ ၶႃႈၵေႃႈလႆႈလၢတ်ႈဢွၵ်ႇၵႂႃႇယဝ်ႉ။ ပၵ်းပိူင်ဢၼ်ပိူၼ်ႈဢွၵ်ႇမႂ်ႇ မိူင်းထႆးၼႆႉ ဢမ်ႇဝႃႈပဵၼ်ၵူၼ်းၸၢဝ်းၶိူဝ်းသင်ၶႃႈယဝ်ႉ ဢမ်ႇဝႃႈၵူၼ်းထဝ်ႈၵူၼ်းၼုမ်ႇၼႆၶႃႈၼေႃႈ။ ပေႃးဝႃႈဢမ်ႇမီးၶႅပ်းထူၼဝ်ႈႁိုဝ် ဢမ်ႇၼၼ်ၵေႃႈ ၶဝ်ႈမႃးလူၺ်ႈၽိတ်းမၢႆမီႈပၵ်းပိူင်ၸိူဝ်းၼႆႉၵေႃႈ ပိူၼ်ႈတေသူင်ႇမိူဝ်းမဵဝ်းလဵဝ်ၵူၺ်း တေဢမ်ႇမီးယဝ်ႉ။ ဢဝ်ယဝ်ႉၶိုၼ်းပွႆႇၶိုၼ်းၼႆ တေဢမ်ႇမီးယဝ်ႉၼႆ ၵူဝ်လႆႈယၢပ်ႇၸႂ်ၸိူင်ႉၼႆၼႆၶႃႈၼေႃႈ။ ၵူႈၵေႃႉ ၵူၼ်းတီႈဢၼ်ဢမ်ႇပွင်ႇၸႂ် ဢၼ်ၶႂ်ႈၸၢၼ်ႈၸင်းၶႃႈၶဝ်ၵေႃႈ ဢၼ်ၼႆႉၵေႃႈ ယူႇတီႈတၢင်းဝူၼ်ႉၽႂ်မၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢတ်ႈလွင်ႈလီၵေႃႈ ဢမ်ႇၸႂ်ႈလႄႈဝႃႈ သူယႃႇပေၼၼ်ႉၼႆၼႆၼႆ ၽႂ်ဢဝ်ၵေႃႈဢဝ် ဢမ်ႇဢဝ်ၵေႃႈ ယူႇတီႈတူဝ်ၽႂ်တူဝ်မၼ်း။ ဢၼ်ၶႃႈမႃးလၢတ်ႈၼႆႉၵေႃႈ ပုၼ်ႈတႃႇလွတ်ႈၽေး ပုၼ်ႈသူၶဝ်ၵေႃႈပႃး ၶႃႈၶဝ်ၵေႃႈပႃး ၼႆၶႃႈၼေႃႈ။ ဢၼ်ပဵၼ်ၵူၼ်းၼုမ်ႇတႆးႁဝ်းၼႆႉ ၵမ်ႈမၼ်းၼမ်လႃႈ တႄႇဝႃႈ ပိူၼ်ႈၸၢၼ်ႈၸင်းႁဝ်းၼႃႇလႃႈၼႆႉ ပေႃးႁဵတ်းပွႆးႁဵတ်းလၢမ်းၼႆႉ ပီႈၼွင်ႉတႆးႁဝ်းၶႃႈ ဝႆးရုၼ်ႈတႆးၼႆႉလႄႈ ပေႃးမီးပွႆးၵႃႈလႂ်ၵေႃႈ မၢင်ႇၵၼ်ၼၼ်ႉၼႃႇ။ ၼႆႉၼႆႉ ဢၼ်ၼႆႉ မၼ်းႁွင်ႉဝႃႈ မၼ်းလိူတ်ႇလွၼ်ႉပိူၼ်ႈ ဝႃႈၼၼ်။ တႆးႁဝ်းၼႆႉ မၼ်းပဵၼ်ၸိူင်ႉႁိုဝ်လႃႇၼႆ ပိူၼ်ႈတွင်းဝႃႈ ႁဝ်းၶႃႈမႃးယူႇတုမ်ႁူဝ်ၵၼ်ၼႆႉ မၼ်းႁဵတ်းပွႆးလၢမ်းၼႆႉ မၼ်းသုၵ်ႉသၵ်ႉပိူၼ်ႈ မၼ်းမႆႈၸႂ်ပိူၼ်ႈၼႆ။ ၼိုင်ႈ ပေႃးၶႃႈႁဵတ်းပွႆးၵေႃႈ သမ်ႉလူဝ်ႇၸဝ်ႈၼႃႈတီႈပိူၼ်ႈမႃး ဢုပ်ႉပိူင်ႇလုမ်းလႃး လူလွမ်တူၺ်းထိုင်လွင်ႈလွတ်ႈၽေး ၼႆၵေႃႈ ႁဝ်းၶႃႈယၢပ်ႇပိူၼ်ႈ။ ယဝ်ႉၵေႃႈ သွင် ႁဝ်းၶႃႈႁဵတ်းပွႆးၵၼ်ယဝ်ႉၵေႃႈ ၵူၼ်းၵိုၼ်းၵၼ်ၼၼ်ႉ ပိူၼ်ႈၵႂႃႇၵႂႃႇမႃးမႃး ဢၼ်ပိူၼ်ႈဢမ်ႇၵဵဝ်ႇၶဝ်ၼႆႉ ပိူၼ်ႈသမ်ႉၸၢၼ်ႈၸင်းႁဝ်းၼႃႇ လိူတ်ႇလွၼ်ႉမႆႈၸႂ်ဝႃႈ တၢင်းလူတ်ႉတၢင်းၵႃးၵေႃႈ ဢမ်ႇၸၢင်ႈၵႂႃႇ ၵေႃႈတဵမ်ပိၵ်း တဵမ်ၵႂႃႇမူတ်း ႁဵတ်းၼၼ်ႁဵတ်းၼႆၼႆၶႃႈၼေႃႈ။ ဢၼ်ပိူၼ်ႈၸၢၼ်ႈၸင်းၼႆႉ ပိူၼ်ႈလၢတ်ႈတီႈၵေႃႈ ပိူၼ်ႈထုၵ်ႇပိူၼ်ႈမႅၼ်ႈယူႇယဝ်ႉၼႆၶႃႈ။ တူၺ်း မၢင်ၵေႃႉမၢင်ၵူၼ်းၵေႃႈ ၵူၼ်းထႆးၵေႃႈ ဢၼ်ပိူၼ်ႈပွင်ႇၸႂ်ႁဝ်းၵေႃႈ ဢမ်ႇပေႃးလႆႈဢွၵ်ႇမႃးပွင်ႉၶဝ်ၼေႃႈ ဝၢႆးသေ ဢၢႆႈၵၢင်းၶူၼ်ၶဝ် လမ်းၺွပ်းၼႃႇလႃႈၼႆ ၸွမ်းၵၢတ်ႇၸွမ်းသၢၼ်းၼႆ ပေႃးယဵၼ်သီ သီဢမ်ႇၸၢင်ႈၶၢႆတေႃႇၽႂ် မၢင်တီႈၵေႃႈ ပိူၼ်ႈၵေႃႈဢွၵ်ႇမႃးပွင်ႉယူႇလွင်ႈၼႆႉၼႆၶႃႈၼေႃႈ။ ၵမ်းၼႆႉ ၼင်ႇႁိုဝ်ပိူၼ်ႈပေႃးလႆႈႁၼ်ၸႂ်ႁဝ်းၼမ်ဢိတ်း ႁဝ်းၶႃႈၵေႃႈ ၵဵပ်းတူဝ်ၽႂ်တူဝ်မၼ်း ယူႇၽႂ်ယူႇမၼ်း မီးပွႆး လွင်ႈပွႆးလွင်ႈလၢမ်းၵေႃႈ ႁဝ်းၶႃႈပွႆႇဝႅတ်ႉၽွင်ႈၼႆၶႃႈၼေႃႈ။ မၼ်းပဵၼ်ၽိင်ႈထုင်းတႆး ႁဝ်းၶႃႈၵေႃႈ ဝႆႉသေၵွၼ်ႇ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈဝၢၼ်ႈမိူင်းႁဝ်း။ ၽိင်ႈထုင်းတႆးႁဝ်းၼႆႉ ႁဵတ်းမိူဝ်ႈလႂ်ၵေႃႈလႆႈၼႆၶႃႈၼေႃႈ။ ပေႃးၸိူင်ႉဝႃႈ ႁဝ်းႁဵတ်းၽိင်ႈထုင်းတႆးႁဝ်းသေ ႁဝ်းၶႃႈၶိုၼ်ႈယႂ်ႇမႂ်ႇသုင် လႆႈဝၢၼ်ႈလႆႈမိူင်းႁဝ်းၶႃႈၼႆႉ မိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇလႆႈပၢႆႈမႃးယူႇမိူင်းထႆးၵၼ် တင်းၼမ်တင်းလၢႆႁဵတ်းၼႆလူး။ ဢၼ်ၼႆႉ ဢၼ်ၶႃႈလၢတ်ႈၵႂႃႇၸိူင်ႉၼႆၼႆႉ ၽူႈယႂ်ႇၵူၼ်းလူင် ဢၼ်ပဵၼ်ႁဵတ်းၵၢၼ်ၸၢဝ်းၶိူဝ်းတႆးၵေႃႈ တေၸၼ်ၸၢင်ႈၵေႃႈ ၸၼ်ၸၢင်ႈ ဝၢင်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈႁဝ်းႁဵတ်းၸွမ်းလွင်ႈၾိင်ႈထုင်း ၵူဝ်မၼ်းႁၢႆ ၾိင်ႈထုင်းတႆးႁဝ်းဢမ်ႇႁၢႆၵေႃႈ ဝၢၼ်ႈမိူင်းႁဝ်းၶႃႈႁၢႆယဝ်ႉ။ ဝၼ်းမိူဝ်ႈၼႆႉ ဝၢၼ်ႈမိူင်းႁဝ်းၶႃႈႁၢႆၵႂႃႇယဝ်ႉ။ မီးၾိင်ႈထုင်းမၼ်းလၢႆလၢႆၵေႃႈယဝ်ႉ။ ႁဝ်းဢဝ်မႃးပျႃး မိူဝ်ႈၵူႈပွၵ်ႈတႄႉ မိူဝ်ႈၵူႈပွၵ်ႈလၢႆလၢႆပီပူၼ်ႉမႃး ၼႂ်းမိူင်းထႆးၼႆႉ ဝႃႈႁဝ်းၶႃႈမႃးပျႃးၼႄၾိင်ႈထုင်းတႆးႁဝ်း ႁဵတ်းၼၼ်ႁဵတ်းၼႆ ပိူၼ်ႈၵေႃႈယုၵ်ႉယွင်ႈယွင်ႈယေႃး။ တႄႇဢဝ်ၵမ်းၼႆႉၵႂႃႇ မၼ်းမီးၽႂ်ယုၵ်ႉယွင်ႈယွင်ႈယေႃးဝႃႈ ႁဝ်းၶႃႈပျႃးႁဵတ်းၼၼ်ၼႆၵေႃႈ မီးတႄႉၵူၼ်းၸၼ်ၸၢင်ႈဝႃႈ ၵႂႃႇမိူဝ်းႁဵတ်းမိူင်းသူလႄႈ ၵႂႃႇမိူဝ်းယူႇမိူင်းသူလႄႈ ဢၼ်ၼႆႉဢမ်ႇၸႂ်ႈမိူင်းသူ ၼႆႉမိူင်းႁဝ်းဢိူဝ်ႈၼႆ ပိူၼ်ႈပေႃးလႆႈဝႃႈၼႆ။ ႁဵတ်းပွႆးႁဵတ်းလၢမ်းၵေႃႈ မိူဝ်းႁဵတ်းမိူင်းသူလႄႈ။ ႁဝ်းၶႃႈ ၶဝ်ၵေႃႈလႆႈလၢတ်ႈဝႃႈ ႁဝ်းဢဝ်ၵူၼ်းႁဵတ်းၵၢၼ်ၵူၺ်း ႁဝ်းဢမ်ႇဢဝ်ၵူၼ်းမႃးၸွမ်းၼႆ။ မိူၼ်ၸိူင်ႉဝႃႈ ဝူၼ်ႉဝႃႈ ႁဝ်းဝႃႈၵူၼ်းမႃးလွၼ်ႇမႃးၵိူတ်ႇမိူင်းၼႆႉၵေႃႈလီ ၵိူတ်ႇမိူင်းႁဝ်းသေမႃးၵေႃႈလီ ဢဝ်လႄႈ ပိူၼ်ႈၸင်းၼႃႇ မိူဝ်ႈလဵဝ်ၼႆႉ ပိူၼ်ႈၶႂ်ႈမႃးယူႇ တေဢဝ်ၼႆႉၵႂႃႇ ၵၢင်ၶုၼ်တုၵ်းတုၵ်း ယွၼ်းႁႃလၢႆးၸိုဝ်ႈ ပုၼ်ႈတႃႇတေလူင်းၸိုဝ်ႈ ပေႃးၶူပ်ႇၼိုင်ႈ ပေႃးၸေႈ 100,000 ၵေႃႉၵေႃႈ တေဢမ်ႇပၼ်မီးလွၼ်ႇမိူင်းထႆးၼႆ။ ၵူၺ်းၵႃႈ မၼ်းတေၸေႈဢမ်ႇၸေႈတႄႉၵေႃႈ ဢမ်ႇႁူႉ တေပဵၼ်မိူဝ်ႈလႂ်တႄႉ ႁဝ်းၶႃႈၵေႃႈဢမ်ႇႁူႉၼႃႇ။ ၼၼ်ႉလႄႈ ၵူဝ်ႁဝ်းၶႃႈမႃးလႆႈဝတ်းထႆးၼၼ်ႉလႄႈ ၸင်ႇဝႃႈ ႁဝ်းၶႃႈၵေႃႈ ထုၵ်ႇလီႁူႉတူဝ်ႁဝ်းၶႃႈၼေႃႈ။ ႁဝ်းယႃႇပေဝူၼ်ႉတၢင်းၵျေႃႇတၢင်းသိူဝ်းသေ ၶႂ်ႈႁဵတ်းပွႆးႁဵတ်းလၢမ်းၵၼ်ၵူၺ်းၼႆၶႃႈ။ ၶႃႈလၢတ်ႈၵႂႃႇၸိူင်ႉၼႆၵေႃႈ ၽႂ်ၶႂ်ႈၸင်းၵေႃႈၸင်းၵေႃႈ ဢမ်ႇပဵၼ်သင်ၶႃႈၼေႃႈ၊ ၸင်းလႆႈၶႃႈ။ ၵူၺ်းၵႃႈ ၵူၼ်းဢၼ်ႁၼ်ၸွမ်းၶႃႈလၢတ်ႈၵႂႃႇၸိူင်ႉၼႆၵေႃႈ မီးတင်းၼမ်တင်းလၢႆၼႆၶႃႈၼေႃႈ။ ၵေႃႈယိၼ်းၸူမ်းၵူႈၵေႃႉ တင်းတိၵ်ႉတွၵ်ႉလႄႈ တင်းၾဵတ်ႉပုၵ်ႉၼႆၶႃႈ။ ၶႃႈၵေႃႈယိၼ်းၸူမ်းတႄႉတႄႉဝႃႈ ဢေႃႈ မၼ်းၵေႃႈမီးၵူၼ်းပွင်ႇၸႂ်ၼိူဝ်ၶႃႈ ၸိူင်ႉဢၼ်ၶႃႈလၢတ်ႈၼႆႉ မၼ်းၵေႃႈမီးၵူၼ်းၶႂ်ႈပဵၼ် ၶႂ်ႈႁဵတ်းၸွမ်း ၸိူင်ႉဢၼ်ၶႃႈဝူၼ်ႉၼႆယူႇၼႆၼႆႉ ႁဝ်းၶႃႈၵေႃႈမီးႁႅင်းၸႂ်ၼေႃႈ တေမႃးလၢတ်ႈ ပီႈၼွင်ႉတႆးႁဝ်းၶႃႈ။ ၵမ်ႈပႃႈၼမ်ၵေႃႈဝူၼ်ႉဝႃႈ ဢမ်ႇၵႂႃႇၵေႃႈလီ ဢမ်ႇသဵင်ႈငိုၼ်း။ ၵမ်ႈၽွင်ႈၵေႃႈဝႃႈ ဢမ်ႇႁဵတ်းပွႆးႁဵတ်းလၢမ်းၵေႃႈလီ တႃႇၵေႃႈမီးငိုၼ်းၼႆၼေႃႈ။ မၼ်းၵေႃႈပဵၼ်လွင်ႈလီၵူႈမဵဝ်းၼႃႇ။ ၼိုင်ႈ ပေႃးႁဝ်းဢမ်ႇႁဵတ်းပွႆး ပိူၼ်ႈၵေႃႈတေဢမ်ႇပေႃးၸၼ်ၸၢင်ႈႁဝ်း ႁဝ်းဢမ်ႇၸူႉတုမ်ၵၼ်။ သွင် ငိုၼ်းႁဝ်းၶႃႈၵေႃႈဢမ်ႇသဵင်ႈ။ သၢမ် ႁဝ်းၶႃႈဢမ်ႇလီၼႃႇဢလႃးၵေႃႈ လွင်ႈလွတ်ႈၽေးႁဝ်းၶႃႈၵေႃႈမီး။ ၼိုင်ႈ ပေႃးႁဝ်းၶႃႈလီၼႃႇဢလႃး သဵင်ႈငိုၼ်း။ သွင် ၵႂႃႇလီၵႂႃႇလဝ်ႈ မၢင်ၵေႃႉၵိၼ်လဝ်ႈမဝ်းၵႅပ်ႇ ၶီႇႁေႃႈလူတ်ႉႁေႃႈၵႃး ဢမ်ႇဝႃႈၶီႇသင်ႇၵေႇလူတ်ႉၶိူင်ႈ လူမ်ႉၽႃႇၵၼ်တၢႆ မၢတ်ႇၸဵပ်းၵေႃႈမီးယူႇ ၵူႈမိူဝ်ႈၵူႈဝၼ်းၼၼ်ႉ ၶႃႈႁၼ်ၼႂ်းၶၢဝ်ႇၼႂ်းငၢဝ်းၼႆႉ ႁႅင်းၵၢၼ်ယၢၼ်မိူင်း ပဵၼ်တႆးဝႃႈသင်ဝႃႈ ၸိူင်ႉၼႆၶႃႈၼေႃႈ။ ၵႂႃႇလီမဝ်းလဝ်ႈဝႃႈ လူမ်ႉဝႃႈ ၼၼ်ႉၼေႃႈ ၵႃးၽႃႇဝႃႈ လူတ်ႉၽႃႇဝႃႈ ၵမ်းဝႃႈ မဝ်းလဝ်ႈႁႂ်ႈၽိတ်းၵၼ် ႁႅမ်ၵၼ် တႅင်းၵၼ်တၢႆဝႃႈ။ ပေႃးႁဝ်းၶႃႈႁဵတ်းၵၢၼ် မႃးယူႇႁိူၼ်း ၵႂႃႇႁဵတ်းၵၢၼ် ၵႂႃႇႁႃသိုဝ်ႉၵိၼ်သိုဝ်ႉယမ်ႉ ယဝ်ႉၵေႃႈမႃးယူႇႁိူၼ်း ယႃႇပေသူင်ပႄႇၽႂ်လီၼႃႇလႃႉၵေႃႈ လွတ်ႈၽေးၶႃႈ ၵူႈၵေႃႉ လွတ်ႈၽေး ႁဝ်းၶႃႈယူႇလႆႈႁိုင်။ ယႃႇႁႂ်ႈပိူၼ်ႈလႆႈဝူၼ်ႉဝႃႈ ႁႅင်းၵၢၼ်ယၢၼ်မိူင်းမၢၼ်ႈၼႆႉ မႃးယူႇယဝ်ႉ သၢင်ႈပၼ်ႁႃပၼ်ပိူၼ်ႈ မီးတႄႉလွင်ႈသုၵ်ႉယုင်ႈ မီးတႄႉလွင်ႈဢမ်ႇလီ။ ယႃႇႁႂ်ႈလႆႈယိၼ်း ႁဝ်းၶႃႈယိၼ်းၵေႃႈ ႁဝ်းၶႃႈၵေႃႈဢမ်ႇလီၶႃႈၼေႃႈ။ တႄႉပိူၼ်ႈၵေႃႈလၢတ်ႈၸပ်းသူပ်းၸပ်းပၢၵ်ႇဢဝ်တႄႉတႄႉ မၼ်းၵေႃႈမီးမႃးဢဝ်တႄႉတႄႉ ၵူၼ်းဢၼ်လီၵေႃႈမီးတင်းၼမ်ၼေႃႈ။ ပီႈၼွင်ႉတႆးၼႆႉ ဢမ်ႇၸႂ်ႈဝႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢမ်ႇၸႂ်ႈဝႃႈ ႁဝ်းၶႃႈဢမ်ႇလီတင်းမူတ်း။ ဢၼ်ႁဝ်းၶႃႈႁဵတ်းလီၼႆႉ ပိူၼ်ႈဢမ်ႇႁၼ်ၵႃႈႁိုဝ် တႄႉပေႃးမီးၵေႃႉၼိုင်ႈၵႂႃႇႁဵတ်းလွင်ႈႁၢႆႉၼႆႉ ဢႃးလူဝ်း ပိူၼ်ႈႁၼ်လီၼႃႇ ပိူၼ်ႈမဝ်လူမ်ဢႃႈ မိူၼ်ၼင်ႇပၼ်ၼဝ်ႈတူဝ်ၼဝ်ႈတင်းသႃႇၼၼ်ႉၼႃႇ ပိူၼ်ႈမႃးႁူပ်ႉပွင်ၵၼ်မူတ်းဝႃႈ ဢမ်ႇလီသေဢိတ်းဢႃႈ။ ၵမ်ႈပႃႈၼမ်ၼႆႉ တေပဵၼ်ၵူၼ်းၸၢဝ်းၶိူဝ်းမၢၼ်ႈၼႃႇၼေႃႈ။ ၸၢဝ်းၶိူဝ်းမၢၼ်ႈၼႆႉၵေႃႈ ဢမ်ႇၸႂ်ႈဝႃႈၶဝ်ဢမ်ႇလီတင်းမူတ်းၼႃႇ။ ၵူၼ်းဢၼ်လီၵေႃႈမီး မၢၼ်ႈၼႆႉ ဢၼ်လီၵေႃႈမီး ၵူၺ်းၵႃႈ ဢၼ်ဢမ်ႇလီၵေႃႈမီး။ ဢၼ်မၢၼ်ႈၼႆႉ ၸိူင်ႉႁိုဝ်ၼႆ ၶဝ်ဢမ်ႇမေႃဢၢၼ်းၼႃႇပိူၼ်ႈ ၶဝ်ႁဵတ်းဢီႈသင်ၵေႃႈယဝ်ႉ ၶဝ်ဢမ်ႇမေႃၵူဝ်ပိူၼ်ႈၼႃႇ။ ၸိူဝ်းဢၼ်ႁၢႆႉၵေႃႈႁၢႆႉတႄႉ မၢၼ်ႈၼႆႉ တႄႉဢၼ်လီၵေႃႈ ယႃႇပေၽိတ်းၸႂ် ၵူၼ်းဢၼ်လီၵေႃႈမီး။ တႄႉၶဝ်ၵေႃႈဝႃႈ ၵူၼ်းဢၼ်လီ ပေႃးၶဝ်ႁဵတ်းဢီႈသင်ၵေႃႈယဝ်ႉၼႃႇ ဢမ်ႇၵႆႉႁၼ်ၼႆႉ ၸွမ်းမိူၼ်ၸိူင်ႉတၢင်းမႄႈသၢႆၼႆႉၵေႃႈ ဢၼ်ဢဝ်လူတ်ႉဢဝ်ၵႃးမႃးယူႇမႃးပႂ်ႉၸွမ်းၵၢတ်ႇပိူၼ်ႈ ပေႃးလႆႈလိုပ်ႈလႆႈၺွပ်းၼႆ ယွၼ်ႉပဵၼ်ၼၼ်ၼႃႇ။ ပေႃးၶဝ်ႁဵတ်းလႆႈၶိုပ်ႈၼိုင်ႈ ၶဝ်ဢမ်ႇၶႂ်ႈလႆႈထႅင်ႈသွၵ်ႇၼိုင်ႈ၊ ပေႃးၶဝ်ႁဵတ်းလႆႈသွၵ်ႇ ၶဝ်ဢမ်ႇၶႂ်ႈလႆႈထႅင်ႈဝၢင်းၼႆ ပေႃးပိူၼ်ႈဝႃႈႁင်းၶဝ်ၼႆ ၶဝ်ၵေႃႈႁဵတ်းႁဵတ်းႁဵတ်းၵႂႃႇတီႈၵႃႈ တူၼ်ႈၵႂႃႇၶဝ်ပေႃးၺႃးၵိၼ်ၼၼ်ႉၼႃႇ။ မၢၼ်ႈၼႆႉ ၸင်ႇဝႃႈ ၶဝ်ဢမ်ႇဝူၼ်ႉတေႃႇၵူၼ်းတင်းၼမ်။ မိူၼ်ၸိူင်ႉတီႈ မိူဝ်ႈလဵဝ်ၵေႃႈ ပဵၼ်ၶၢဝ်ႇယူႇတီႈၵၢၼ်ၸၼမူႇရီႇ ဢၼ်ၶဝ်ဝႃႈၼၼ်ႉၼေႃႈ။ ဢၼ်ဝႃႈၶဝ်ၸဝ်ႈႁိူၼ်းယူႇၶၢင်ႈၸမ်ၵူၼ်းထႆး ယဝ်ႉၵေႃႈ မီးတမ်းရူတ်ႇမႃးႁႃၶဝ် ထၢမ်ၼႄဝႃႈ ၵူၼ်းထႆးဢၼ်ယူႇႁိမ်းၸမ်ၶဝ်ၼၼ်ႉ ၸႅင်ႈတမ်းရူတ်ႇ ထၢမ်ဢွၼ်ၵၼ်ယုၵ်ႉပဵၼ် ယုၵ်ႉၽူၵ်ႈ ၶဝ်ဝႃႈ ယုၵ်ႉမူႇၸုမ်းၶဝ်ၼၼ်ႉၼႃႇ ၵႂႃႇႁႃလိူင်ႈၵူၼ်းထႆးဢၼ်ယူႇႁိမ်းႁိူၼ်းၶဝ်ၼၼ်ႉ ၼၼ်ႉလႄႈ ၵႂႃႇတဵၵ်းတဵင် ၵႂႃႇလွၵ်ႇငိုတ်ႈၶဝ်ဢႃႈ။ ယွၼ်ႉၼၼ်လႄႈ မၢၼ်ႈၼႆႉ မၼ်းႁၢႆႉၸိူင်ႉၼႆ မၼ်းမေႃၵူဝ်ပိူၼ်ႈ ပိူၼ်ႈပဵၼ်ၵူၼ်းထႆးၸႅတ်ႈၸႅတ်ႈ ႁဝ်းၶႃႈဢမ်ႇၸႂ်ႈၵူၼ်းထႆး ႁဝ်းမႃးယူႇမိူင်းပိူၼ်ႈၼႆႉ သမ်ႉႁတ်းဢဝ်မူႇဢဝ်ၸုမ်းၵႂႃႇလွၵ်ႇငိုတ်ႈပိူၼ်ႈၼႆႉ ယွၼ်ႉၼႆလႄႈ ႁဵတ်းႁႂ်ႈၵူၼ်းႁႅင်းၵၢၼ်ယၢၼ်မိူင်းတင်းၼမ်တင်းလၢႆ ယူႇဢမ်ႇၶႂ်ႈလႆႈ ယွၼ်ႉၶဝ်ၼႆလႄႈ မၼ်းပဵၼ်ၸိူင်ႉၼႆဢႃႈ။ ၵူၺ်းၵေႃႈ လၢတ်ႈၵေႃႈလၢတ်ႈမႃး ႁိုင်ၼၢဝ်ယၢဝ်းၼၢဝ်ၼေႃႈ တေၶၢၼ်းပႂ်ႉထွမ်ႇဢႃႈ။ မႂ်ႇသုင်ၶႃႈ။